ၵႂႃႇမိူဝ်းယူႇ မိူဝ်းၼင်ႈမိူဝ်းၼွၼ်း ၶႅမ်ႉတွၼ်ႈ ယႂ်ႇၸႂ်သိုၼ်ႈသိူဝ်းလူၼ်ႉ။ ၵူၼ်းၼႃႈၵူႈသၢႆၸိူဝ်ႉၶိူဝ်းၸၢတ်ႈ တူဝ်ၶႃႈလၢၼ်ၸလေး ၶႂ်ႈယွၼ်းလၢတ်ႈၵႂၢမ်း ၶွပ်ႈၶုၼ်ဢႃႇၵုင်ႇ လုင်းၼႃႈပႃႈၼၢႆး ၼွင်ႉယိင်းၼွင်ႉၸၢႆး ၶဝ်ၼႆႉဢေႃႈ ၼႆႉဢေႃႈၼေႃႈ။ ၵႂၢမ်းယွင်ႈၶုၼ်တဵၼ်း သထေးႁိူၼ်းၶမ်း ဢၼ်ဝႃႈၼၼ်ႉ မီးၸိူင်ႉၼႆၶႃႈဢေႃႈ။ သင်ဝႃႈယၢမ်းလႂ် တေႃႇသၵ်းၵမ်း လွင်ႈဝႃႈတဵၼ်းလူင် သထေးႁိူၼ်းၶမ်း ၽွင်းယၢမ်းမိူဝ်ႈႁဝ်းလႆႈမိူဝ်းႁပ်ႉပူႇၸေႃႇ မီးတွၼ်ႈၽွၼ်းလီ။ ၸဵမ်လိူင်ႈတေႃႇယႂ်ႇမႂ်ႇၵဝ်ႇထဝ်ႈၼုမ်ႇ ၸုမ်းမူႇၵေႃႇၸၢႆးလႄႈယိင်း ၸၢင်ႈတိင်ႇဢွၵ်ႇယၢၼ် လွတ်ႈတၢင်းသၽေးၶီႇ။ လႄႈတႄႉ ၽႂ်ၵေႃႈပေႃးလႆႈမႃး ႁပ်ႉဢဝ်လႅမ်တဵၼ်းယဝ်ႉ မိူဝ်းတႂ်ႈတၢင်းမႆႈယၢၼ် ၵၢတ်ႇၵၢင် လွင်ႈတၢင်းဢၼ်ႇတရႄႇ ၽေးၸႃႉသႅၼ်မဵဝ်း။ သမ်ႉလွႆတၢင်းၵႃႈၶေႃးၵုၼ်ႇ မီးသုၼ်ႇလပ်ႉလႃႇ ၽႃႉယႂ်ႇၵႂၢင်ႈ တၢင်းမၢၵ်ႈမီး ပဵၼ်ၸေးၵေႃႈ ၸဵဝ်းသုင် တဵမ်ထူၼ်ႈတွၼ်ႈတူဝ်။ ၶေႃႈၶိူင်ႈ ပိူင်လွင်ႈၶဝ်ႈလွင်ႈငိုၼ်း ႁူႉတိုၼ်းဝႃႈ ႁႃငၢႆႈ ၸၢႆးလႄႈယိင်း ပိူၼ်ႈမီးမဵတ်ႉတႃႇယႂ်ႇ ၸႂ်ႁၵ်ႉၸွမ်း ၸွႆႈၸွမ်းထႅမ်ၼႆၼၼ်ႉယဝ်ႉ။ ယွၼ်ႉဝႃႈ တေၸႃႇႁူင်မုၼ်ၵုင်ႇတဵၼ်း တီႈပႃးထွင်ႇတႂ်ႈ ၸင်ႇလႆႈမီးၸၼ်ႉတၢၼ်း ထၢၼ်ႈၵူၼ်းပူၼ်ႉတွၼ်း ယႂ်ႇတၢင်းႁူႉလၵ်းလႅမ်။ ယၢမ်ႈၸွႆႈပႃး ၼႃႈၵၢၼ်ၼႃႈငၢၼ်း ၸၼ်ႉၶၼ် ပႃႇရမီႇလီၶိုၼ်ႈ တူဝ်တွၼ်း။ သင်ဝႃႈ ၵူၼ်းၵေႃႈႁၵ်ႉၼႃႇ ၽီၵေႃႈမဵတ်ႉတႃႇ ယွၼ်ႉဝႃႈ တေၸႃႇတဵၼ်း တီႈၵႆႉထွင်ႇတႂ်ႈ ၸင်ႇလႆႈမီးၸူႉၵိုၼ်း လပ်းငိုၼ်း လိူင်ႇၽႂ်ၵေႃႈ ၵႂၢမ်းမႃးဝွၼ်း။ တွၼ်ႈၼႃႈတႄႉ တွၼ်ႈတႄႉ တဵမ်မိူဝ်ႈၼင်ႈ မိူဝ်ႈၵိၼ် မိူဝ်ႈၸုၵ်း မိူဝ်ႈလုၵ်ႉ မိူဝ်ႈၼွၼ်း ပုၼ်ႈၽွၼ်း ပႃႇရမီႇ တဵၼ်းၸွႆႈၸွမ်းပၼ် လီၸႃႉတွၼ်း ၵူႈမဵဝ်း ဢၼ်ၼႆႉၼေႃႈ။ ယွၼ်ႉလႆႈတူဝ်ၶႃႈၸလေးပၢၼ်ၵဝ်ႇ ယွၼ်ႉလႆႈၶုပ်ႉၶဝ်ႇပိတ်ႉမွၵ်ႇ လၢတ်ႈဢွၵ်ႇႁွင်ႉသူင်ႇ ၶေႃႈၵႂၢမ်းမဵတ်ႉတႃႇၽၢၵ်ႇဝၢင်း ယိၼ်းၸူးပၼ်ၼႆၼေႃႈ။ ႁၼ်ၼႃႈႁူႉၸွမ်း လွင်ႈတၢင်းၼမ်ႉမျၢတ်ႈၼမ်ႉတွၼ်း ပုၼ်ႈၽွၼ်းလွင်ႈတဵၼ်း ၽုင်ၸွမ်းမႃးတင်ႈႁိူၼ်းၶမ်း။ ပေႃးဝႃႈတႃႇယဝ်ႉသေၶႃႈ ၵႃႈပဵၼ်သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢၼ်ႇတရႃႇယႃႇ ၶႂႃၵႆပိူင်ၵၢင် ၵူႈၼၢင်းၵူႈၸၢႆး မဝ်ထူပ်းမႅၼ်ႈသေယၢမ်း။ ၵႂၢမ်းမႃး ၶႃႈႁဝ်းၸဝ်ႈလုင်းသလေး ၶဝ်မီးၽွင်ႈပၼ်သတိသတေႃး ပီႈလေႃႇၼွင်ႉၸိူဝ်းလႆႈငိၼ်းထွမ်ႇ ၶႅၼ်းတေႃႈၵဵပ်းသွမ်ႇတွင်းဝႆႉမၼ်ႈ တိုၼ်းႁူႉတၵ်းလႆႈပဵင်းၸႂ်ယူႇၼႃႇ ယူႇၼႃႇ။ ပီႈၼွင်ႉႁဝ်းၶဝ် ၸႂ်လႆႈငိၼ်းဢဝ်ၵႂၢမ်းဝၢၼ် ၼႂ်းႁွင်ႈလၢႆးၵၢၼ် ၶႃႈႁဝ်းၸရေး ႁၢၼ်သႅၼ်ၽေးလွႆးတိင်ႇ ၸၢႆးယိင်းလႆႈသဝ်းမူၼ်ႈမၼ်း ၵူႈဝၼ်းၼႃႇ။ ၽႂ်ၵေႃႈလႆႈၵေႃႈ ၶႅၼ်းတေႃႈ ၸိုင်ႁႂ်ႈပဵၼ်သထေး ပဵၼ်သီၶဝ်ငိုၼ်း ၶိုၼ်ႈတၼ်း ၸၼ်ႉတၼ်း ယႂ်ႇသုင်မႃး ၶႃႈသုင်မႃး။ ႁႂ်ႈဢၼ်မုၼ်ၵုင်ႇ ၽူႈႁုင်ၵႃႇထႃႇ ဢႃႇၸရိယႃႇ ၸိူဝ်းၸဝ်ႈၵျၢင်ႉၽဵင်ႇၽဵင်ႇ ၸွမ်းၶေႃႈထမ်း ၵမ်ႈႁွင်ႈၸွႆႈႁႅင်း ပႃႇရမီႇလၢႆၸဝ်ႈၵူႈဝႃႈ။ မႃးၸွႆႈၵျုၵ်ႉၸွႆႈမုၼ် ၸွႆႈၸုၼ်ႇလႅမ်တဵၼ်း တႆႈၾႆးႁိူဝ်ႈလႅင်း မႅၵ်ႇႁႅင်ႈ ၵျူဝ်ႇၸတႃႇ လီၵႂႃႇမိူဝ်းၼႃႈဝၼ်းတႃ လီၵႂႃႇမိူဝ်းၼႃႈဝၼ်းတႃ ၼႆဢေႃႈ ၼႆဢေႃႈ။ ၸဵမ်တီႈတွၼ်ႈတူဝ်ႁိူၼ်းယေး ၼၢင်းမႄႈႁူမ်ႈတင်း လုၵ်ႈလၢင်းလဵၵ်ႉတေႃႇယႂ်ႇ ၽႂ်ၵေႃႈမီးၶေႃႈၵႂၢမ်း ဢူၼ်ႈၵႂၢမ်းဢွၼ်ႇ ၸူမ်းလၵ်းၸူမ်းသႃႇ။ ပႃးႁူဝ်ပေႃးလႅဝ်လႅင်တဵၼ်း သထေးတႆးမႄႈၵမ်ႈႁွင်ႇ ယွင်ႈၽုင်းၼႃႈဢႃႇပႃႇလုင်း တႆးသေသူးတွင်းယဝ်ႉမၼ်း ၸင်ႇတေသၢင်ႈတူဝ်တွၼ်း။ ၶႃႈႁဝ်းၸရေးပၢၼ်ၵဝ်ႇ ယွၼ်းလႆႈပိုၼ်ၽၢဝ်ႇ ပၼ်ၶၢဝ်ႇထိုင်ပွင်ႇ ပီႈၼွင်ႉၵူႈတီႈ မီးလွင်ႈလွၵ်း တႆးတဵၼ်းသထေး လႆႈၸီႉပေႉပဵင်း ၵူႈမိူၼ်ၶေႃႈသူယွၼ်း။ ႁွၼ်ႈၼႃႈပုၼ်ႈမုၼ်ႁဵၵ်ႈၽုင် ပူႇႁႅင်း ပၢၵ်ႇလႅင်းသီႇတၢင်း ၼၢင်းလႄႈၸၢႆး ၶိုၼ်ႈယႂ်ႇမႃး ၸႂ်ဢၢင်ႈဢၢၼ်း ၸိူဝ်းၵေႃႈၸဵဝ်းပဵၼ် ယွၼ်းသူးတွင်းႁွင်ႉၵႂၢမ်းၽၢၵ်ႇ ပၼ်ပီႈလွၼ်ႉၼွင်ႉႁဝ်း ႁႂ်ႈသဝ်းသိုၼ်ႇၵတ်းယဵၼ်ၶႃႈၼႃႈ။ ငူးဢမ်ႇၸၢင်ႈပႆ ၵႆႇဢမ်ႇၸၢင်ႈလိူၼ်ႈ၊ ငူးႁၼ်ၶွင်ၵႆႇ ၵႆႇႁၼ်တိၼ်ငူး ငူးလိူမ်ထႃႇၶွၼ်ႉ ယွၼ်ႉပိူဝ်ႈဢိူၼ်ႇလိူၼ် ငူးလိူမ်ပႂ်ႉဢူမ်ၶဵတ်ႇ ႁူဝ်ယဵတ်ႇၵေႃႈႁၢင်ၶူတ်ႉ ငူးလူင်လႆႈၺႃးၶွၼ်ႉ ယွၼ်ႉပိူဝ်ႈထၢင်ႇလႆႈၵိၼ် ငူးလိူမ်ပႂ်ႉဢိုၼ်ၽၢၼ် ၼူၵ်ႉယၢင်ႇဢၢၼ်းတီႉပႃၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸရေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႇဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸရေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸၢၵ်ႇ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 19 80 သျႄး သိုပ်ႇထွမ်ႇငိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇငိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မႅၼ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈၶႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ႁႂ်ႈပဵၼ်သႅင်ၾႆးထွင်ႇ ပိူင်ပၼ်ၵၢမ်ႇၸတႃႇဝႃႇသၼႃႇ လုၵ်ႈလၢၼ်ပီႈၼွင်ႉတႆး တူၵ်းယူႇၸွမ်းၽႃႇသႃႇ ၸိူဝ်ႉၶိူဝ်း ဝၢၼ်ႈမိူင်းလႂ် ၼႃႈၵၢၼ်လႂ်သေတႃႉၼႆၵေႃႈ ႁႂ်ႈပီႈၼွင်ႉတႆး မီးသႅင်ၾႆးထွင်ႇ ပိူင်ပၼ် လွင်ႈသိၼ် သမႃႇထိ ပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းသေလႄႈ ၼင်ႇႁိုဝ်ပီႈၼွင်ႉတႆး တေမီးပုၼ်ႈၽွၼ်း မၵ်းမၼ်ႈမၼ်ႈၵိုမ်းယူႇ ၼႂ်းၶေႃႈသိၼ် ၶေႃႈသမႃႇထိ ၶေႃႈပိင်ႇၺႃႇ ယူႇၵႂႃႇၵိၼ်ၵႂႃႇ တၢင်းၽူဝ်တၢင်းမေး ဢုၵ်ႉၸႃႇပိၵ်ႉၸေး တီႈႁဵတ်းမႃးႁႃလႆႈ ၼင်ႇႁိုဝ်တေဢမ်ႇလႆႈတူၵ်းတၢင်းၶီ တၢင်းလိူတ်ႇတၢင်းမႆႈ ၼင်ႇႁိုဝ်တေဢမ်ႇမီးၽႂ် ၸွမ်းႁုပ်ႈၸွမ်းၶႆႈ ၸွမ်းႁုပ်ႈၸွမ်းသိမ်း ဢဝ်ၶိုၼ်း ဢမ်ႇဝႃႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တီႈႁဵတ်းမႃးႁႃလႆႈ လႆႈၸႂ်ႉလႆႈၸၢမ်း ႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈၶိတ်ႉတူၵ်းသႂ်ႇ လုၵ်ႈလၢၼ်ပီႈၼွင်ႉတႆး ႁႂ်ႈမီးသႅင်ၾႆး တၢင်းၶုၵ်းၶူၼ်ႉဝူၼ်ႉဝႆႉ ပႃႈၼႃႈပႃႈလင် ဢမ်ႇႁႂ်ႈၵႂၢင်ၵႂၢင်မဝ်းမဝ်း ပၢၼ်ၵူၼ်းႁဝ်း ၼင်ႇႁိုဝ်တေၸေးၸုင်ႇ ဢႃႇယုၽွၼ်းလီ ယွၼ်းယိုတ်ႈယိုၼ်း သူင်ႇပၼ် ၵူႈတီႈၵူႈတၢင်း ၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄးပၼ်ယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249။ ယူႇယူႇၵိၼ်မဝ်ႈ မိူဝ်ႈႁဝ်းတိုၵ်ႉဢွၼ်ႇ ဢမ်ႇလူဝ်ႇၶီသင် ယူႇႁူမ်ႈငဝ်းပေႃႈမႄႈ တေႃႈလဵဝ် ႁဝ်းႁႃးၵေႃႈယႂ်ႇမႃးယဝ်ႉ ထုၵ်ႇလီဢဝ်ၵႂၢမ်းမႄႈတင်းပေႃႈယူႇယဝ်ႉ။ လႅတ်ႇဢွၵ်ႇၵၢင်လွႆ သင်မိူင်းလႅင်းၼႆႉ လႄႇလႄႇႁွၼ်ႇႁွၼ်ႇ ဢမ်ႇဢဝ်ၵႂၢမ်းပေႃႈမႄႈ လိူဝ်သေမီးမႃး လုၵ်ႈၸၢႆးဢွၼ်ႇၵေႃႉၼိုင်ႈ ၵုမ်ႇလႆႈႁႆႈၸွမ်း ၵူႈဝၼ်းၶမ်ႈယူႇယဝ်ႉ။ ၼမ်ႉတႃၵိုင်ႇမိူင်း တူၵ်းၵွပ်ႈလုၵ်ႈၸၢႆးၽၢႆႇဢွၼ်ႇမၼ်း ၵိၼ်ၽိၼ်ႇၽိူၵ်ႇမိူဝ်းၸွမ်း ၵူၼ်းမိူဝ်ႈၵူၼ်းၼိုင်ႈယူႇယဝ်ႉ။ ၵုမ်ႇလႆႈတၢႆ ၼမ်ႉတႃတူၵ်းၸွမ်း လုၵ်ႈၸၢႆးဢွၼ်ႇမၼ်း ၼမ်ႉတႃယွတ်ႇတူၵ်းၸွမ်းလူၺ်ႈ လုၵ်ႈၸၢႆးၽၢႆႇဢွၼ်ႇမၼ်း။ ၵႂၢမ်းမႄႈသင်ႇမီးမႃးၵေႃႈ လုၵ်ႈၸၢႆးသမ်ႉဢမ်ႇဢဝ် ယၢပ်ႇၸႂ်ၸွမ်း ၼမ်ႉတႃတူၵ်းၸွမ်း လုၵ်ႈၸၢႆးဢွၼ်ႇမၼ်း။ ယူႇယူႇၵိၼ်မဝ်ႇ မိူဝ်ႈႁဝ်းတိုၵ်ႉဢွၼ်ႇ ဢမ်ႇလူဝ်ႇၶီသင် ယူႇႁူမ်ႈငဝ်းပေႃႈမႄႈ တေႃႈလဵဝ် ႁဝ်းႁႃးၵေႃႈယႂ်ႇမႃးယဝ်ႉ ထုၵ်ႇလီဢဝ်ၵႂၢမ်းပေႃႈတင်းမႄႈယူႇယဝ်ႉ။ ၼမ်ႉတႃၵိုင်ႇမိူင်း တူၵ်းၵွပ်ႈလုၵ်ႈၸၢႆးၽၢႆႇဢွၼ်ႇမၼ်း ၵိၼ်ၽိၼ်ႇၽိူၵ်ႇမိူဝ်းၸွမ်း ၵူၼ်းမိူဝ်ႈၵူၼ်းၼိုင်ႈယူႇယဝ်ႉ။ ၵုမ်ႇလႆႈတၢႆ ၼမ်ႉတႃတူၵ်းၸွမ်း လုၵ်ႈၸၢႆးဢွၼ်ႇမၼ်း ၼမ်ႉတႃယွတ်ႇတူၵ်းၸွမ်းလူၺ်ႈ လုၵ်ႈၸၢႆးၽၢႆႇဢွၼ်ႇမၼ်း။ ၵႂၢမ်းမႄႈသင်ႇမီးမႃးၵေႃႈ လုၵ်ႈၸၢႆးသမ်ႉဢမ်ႇဢဝ် ယၢပ်ႇၸႂ်ၸွမ်း မႆႈၸႂ်ၸွမ်း လုၵ်ႈၸၢႆးဢွၼ်ႇမၼ်း လႅတ်ႇဢွၵ်ႇၵၢင်လွႆ သင်မိူင်းလႅင်းၼႆႉ လႄႇလႄႇႁွၼ်ႇႁွၼ်ႇ ဢမ်ႇဢဝ်ၵႂၢမ်းပေႃႈမႄႈ လိူဝ်သေမီးမႃး လုၵ်ႈၸၢႆးဢွၼ်ႇၵေႃႉၼိုင်ႈ ၵုမ်ႇလႆႈႁႆႈၸွမ်း ၵူႈဝၼ်းၶမ်ႈယူႇယဝ်ႉ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ်ထိုင်ပၢင် လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈၶႃႈဢေႃႈ။ ပွင်ႇၸႅင်ႈလႅင်းပၼ်လႆႈၶႃႈဢေႃႈ။ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ၽိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈလႄႈ။ ဢိူဝ်ႈလူဝ်း တီႈပဵၼ်ၶွင်လီၶွင်မျၢတ်ႈ ၼၼ်ႉၵေႃႈ ပဵၼ်ထႅင်ႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း တၢင်းယဵၼ်ငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢွၵ်ႇ ၵႂၢမ်းၶႃႈႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ပိုၼ်ၽႄႈပျႃးၼႄပၼ်ၵၼ် ၽိင်ႈထုင်း ပၢႆးမွၼ်း တၢင်းႁၢင်ႈလီ ၽိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈၶႃႈဢေႃႈ။ ပွင်ႇၸႅင်ႈလႅင်းပၼ်လႆႈၶႃႈ။ ၶၢႆႉၼႃႈၵၢၼ်မႃးမႂ်ႇ ပေႃႈၸေးလေး တေၵႂႃႇပုၵ်ႈၸေႃႇတဵၼ်းလႆႈတီႈလႂ်ဢေႃႈ။ ၵႂႃႇပုၵ်ႈၸေႃႇတီႈၼၼ်ႈ တၼ်းၶိုတ်းပိူၼ်ႈၶႃႈဢေႃႈ၊ ၵႂႃႇတီႈၼၼ်ႈ တၼ်းလႆႈဢေႃႈ။ ပွင်ႇၸႅင်ႈလႅင်းပၼ်လႆႈၶႃႈ။ တီႈမၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇ မိူဝ်ႈၽုၺ်ႇၵႂၢမ်းၵေႃႈလႆႈ တႄႇဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈၵေႃႈလႆႈၶႃႈ ၼႂ်းၵႄႈၵၢင်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းၶႃႈ ၵူႈတီႈၵူႈတၢင်းၶႃႈ ၸိူဝ်းၸႃႉ လႆႈသိုဝ်ႉသႅင်သိုဝ်ႉၶမ်းၵေႃႈယဝ်ႉ မိူဝ်ႈၼႆႉလႆႈတီႈလိၼ်တီႈႁိူၼ်းတီႈယေး ၽူဝ်မေး လႆႈတေႃႉငိုၼ်းၶမ်းၽၢၵ်ႇဝႆႉၼႂ်းပၢၼ်ငိုၼ်းၵေႃႈယဝ်ႉ မိူဝ်ႈၼႆႉလႆႈထႅင်ႈၵျၢမ်းပေႃးၸေးလေးၵေႃႈ ၸူမ်းၸွမ်းပီႈၼွင်ႉႁဝ်းၶႃႈ။ မိူဝ်ႈၼႆႉလႆႈလဵင်ႉၸဝ်ႈတီႈယဝ်ႉဢေႃႈ မိူဝ်ႈၼႆႉလႆႈၶၢႆႉတီႈယူႇတီႈၵိၼ် ယဝ်ႉယႃႇၶီႈၶျႃႉပေႃးၸေးလေး ပဵၼ်ဢၼ်ၸူမ်းၸွမ်း လႆႈၸွၼ်ႈၵိၼ်ၸွၼ်ႈယူႇ လႆႈၸိူဝ်းၵိၼ်ၸိူဝ်းယူႇ လႆႈၶၢတ်ႈယူႇၶၢတ်ႈၵိၼ်ဢေႃႈၶႃႈ။ ပဵၼ်ဢၼ်ၸူမ်းသိူဝ်းၸွမ်း ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇတီႈလႆႈတုၵ်းယွၼ်းၵၼ်မႃးလၢႆဝၼ်း ဢူဝ်ႈ ပေႃးၸေးလေး ၽုၺ်ႇၵႂၢမ်းတႆးပၢၼ်ၵဝ်ႇ ယုၵ်ႉယွင်ႈၵုင်ႇတဵၼ်းသထေး ယူႇႁိူၼ်းၶမ်းပၼ်ဢိတ်းၼိုင်ႈလူး ပိုတ်ႇၽုၺ်ႇပၼ်ယဝ်ႉၶႃႈ။ လွမ်မုၼ်တူၼ်ႈၸႂ်ပၼ်ပႃး ၵၢၼ်ႁႆႈၵွင်မွင်း ၵွင်ၵူၼ်းယၢဝ်းတႆးလႄႈ ၼမ်ႉၵႂၢမ်းပုၵ်ႈတီႈၼိုင်ႈၶႃႈ ၼမ်ႉတႃၵိုင်ႇမိူင်းၶႃႈ ၶွင်ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ၸၢႆးသၢႆမၢဝ်း ထွမ်ႇယိၼ်းမိူဝ်ႈလႂ်ၵေႃႈ ပဵၼ်ဢၼ်ၶုၵ်းၶူၼ်ႉဝူၼ်ႉလႆႈ ၵုင်ႇၵူၼ်းမုၼ်ငဝ်း ၼႂ်းသၽႃႇဝ ၼႂ်းၸၢတ်ႈပၢၼ်ၵူၼ်း ဝတ်ႉတသင်ႇသရႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇၶႃႈ။ ဢမ်ႇမီးယိင်းၵေႃႈ ဢမ်ႇမီးၸၢႆး ဢမ်ႇမီးယိင်းၸၢႆးၵေႃႈ ဢမ်ႇမီးလုၵ်ႈမီးလၢင်း ဢမ်ႇမီးလုၵ်ႈလၢင်းၵေႃႈ ဢမ်ႇမီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး တူဝ်ၽႂ်ၸႂ်မၼ်း ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉပွင်ႇၸႅင်ႈလႅင်း ၼႂ်းသၽႃႇဝတၢင်းပဵၼ်ၵူၼ်း ပိူၼ်ႈၵေႃႈမေႃၶိုင်ပွင်ၶႃႈ ၼင်ႇႁိုဝ်တေဢမ်ႇလႆႈၽိတ်းပိူင်ႈႁိူင်ႈၵိူင်း ၼႂ်းမၢႆမီႈဝၢၼ်ႈမိူင်း ၼင်ႇႁိုဝ်တေဢမ်ႇလႆႈႁိူင်ႈၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး ၵဵဝ်ႇၸႃႉ ၼပ်ႉတွၵ်ႇသွၼ်ႇတွၵ်ႇ လိူၼ်မႂ်ႇလိူၼ်လွင်ႈ လိူၼ်မႂ်ႇၵေႃႈမီးလိူၼ်မူၼ်း လိူၼ်လွင်ႈၵေႃႈမီးလိူၼ်လပ်း ၸႂ်ၸပ်းယူႇၼႂ်းတၢင်းတီႈတေၶုၵ်းၶူၼ်ႉဝူၼ်ႉလႆႈ ၼႂ်းတၢင်းတီႈလီ။ ၵူၺ်းၼႃႇ မၢင်ၵေႃႉၵေႃႈ ၵွပ်ႈပိူဝ်ႈဝႃႈ ဝူတ်ႈၵဝ်ႇ ၸၢတ်ႈဢွၼ်လႄႈပၢၼ်ဢွၼ် လႆႈမိူၵ်ႈလႆႈလိူင်ႇ မႃးဝႆႉဢွၼ်တၢင်းၼႆလႄႈ ႁဵတ်းႁႂ်ႈ ၸၢတ်ႈဢွၼ်လႄႈပၢၼ်ၼႆႉ မီးတၢင်းၶီတၢင်းငဝ် ၶႂ်ႈမီးၽူဝ်ၵေႃႈ ဢမ်ႇမီးမိူၼ်ၼင်ႇပိူၼ်ႈ ၶႂ်ႈမီးမေးၵေႃႈ ဢမ်ႇမီးမိူၼ်ၼင်ႇပိူၼ်ႈ မီးၼႃႈႁိူၼ်းတႃယေး မီးလုၵ်ႈလၢင်းၵေႃႈ တိုဝ်ႉတၼ်းဝႃႈယၢၵ်ႈဝႃႈယၢပ်ႇၵေႃႈမီး မၢင်ၵေႃႉ ပၢၼ်ဢွၼ်လႆႈႁဵတ်းဢၢင်ႈသၢင်ႈပွင်မႃးလီၼႃႇ ဢလူဝ်ႇလူဝ်ႇလူဝ်ႇ ၸၢတ်ႈၼႆႉၵေႃႈ ပိူၼ်ႈမီးၽူဝ်တီႈလီ မေးတီႈလီ လုၵ်ႈလၢင်းတီႈလီ မီးပေႃႈမႄႈတီႈလီလီ ၼၼ်ႉၶႃႈယဝ်ႉၼေႃႈ။ ပုင်ႇတႅၵ်ႈမၼ်းၵေႃႈ ၸၢႆးသၢႆမၢဝ်း လႆႈၶပ်ႉၶၢၼ်တႅမ်ႈဢွၵ်ႇမႃးဝႃႈ ၼမ်ႉတႃၵိုင်ႇမိူင်းၶႃႈ တၢင်းတုၵ်ႉၶၶွင်ၵူၼ်းၼႆႉ ၸႂ်လဵၵ်ႉၼႃႇ ၶေႃးၶူမ်ၼႃႇ ၵႂႃႇတၢင်းလႂ်တၢင်းပႆတၢင်းလႂ် ၼႃႈလဵၵ်ႉတႃလဵၵ်ႉ ၸႂ်လဵၵ်ႉၶေႃးၶူမ် ၼမ်ႉတီႈမၼ်းယူႇၼႂ်းထၢတ်ႈတင်းသီႇ တီႈယူႇၼႂ်းႁၢင်ႈၽၢင်တၢင်းပဵၼ်ၵူၼ်း မၼ်းၵေႃႈတေယွႆႉဢွၵ်ႇမႃးတၢင်းမၢၵ်ႇတႃၶွင်ၽႂ်မၼ်း ၼၼ်ႉပိူၼ်ႈႁွင်ႉဝႃႈၼမ်ႉတႃ ပီႈၼွင်ႉႁဝ်းၶႃႈၼေႃႈ။ ဢလူဝ်ႇလူဝ်ႇ ဢူဝ်ႈ လႆႈႁူပ်ႉထူပ်းၺႃး ဢလူဝ်ႇ ၽူဝ်ႁဝ်းၼႆႉလီၼႃႇၼေႃႈ ဢလူဝ်ႇ မေးႁဝ်းၼႆႉသိုဝ်ႈယူဝ်းတႃႇၼေႃႈ လဝ်းၼႃႇၼေႃႈ ၶႅၼ်ႇၼႃႇၼေႃႈ ႁႃငိုၼ်းၵျႃႉၼႃႇၼေႃႈ မီးတၢင်းမူၼ်ႈသႃႇယႃႇသိူဝ်းၸႂ်ယူႇၼႂ်းမၢၵ်ႇႁူဝ်ၸႂ် လႆႈႁၼ်လုၵ်ႈလၢင်းဝႃႈငၢႆႈ ထွမ်ႇၵႂၢမ်းၶိုၼ်ႈယႂ်ႇတူဝ်ႈတွၼ်း ဢမ်ႇႁဵတ်းႁႂ်ႈပေႃႈမႄႈလႆႈတုၵ်ႉၶယၢပ်ႇၵိၼ်းၸွမ်း ႁၼ်လုၵ်ႈလႆႈဢွင်ႇၸၼ်ႉၸွမ်း ႁၼ်လုၵ်ႈလႆႈၽူဝ်တီႈလီ မေးတီႈလီ မီးလုၵ်ႈၶူၺ်လုၵ်ႈပႂ်ႉတီႈလီလီ လုၵ်ႈလၢၼ်တီႈလီလီ ဢလူဝ်ႇလူဝ်ႇလူဝ်ႇ ဢူဝ်ႈ ပေႃႈမႄႈၼႆႉၵေႃႈ ၼႂ်းၽွင်းယၢမ်းသိူဝ်းၸႂ်မႃး မၢင်ၵေႃႉမၢင်ပွၵ်ႈၵေႃႈ ၵႅတ်ႇၼမ်ႉတႃဝႆႉဢမ်ႇယူႇၵေႃႈ ၼမ်ႉၼႂ်းတီႈယူႇၼႂ်းႁၢင်ႈၽၢင်တၢင်းပဵၼ်ၵူၼ်းၵေႃႈ တၵ်းတေလႆႈယွႆႉဢွၵ်ႇမႃး။ ၼၼ်ႉၵွပ်ႈပိူဝ်ႈဝႃႈ ၼမ်ႉတႃၵိုင်ႇမိူင်း ၵိုင်ႇမိူင်းၵေႃႈပွင်ႇဝႃႈ မၢင်ၵေႃႉတုၵ်ႉၶၼႃႇၶႃႈ တေၵႂႃႇတၢင်းလႂ်ၵေႃႈဢမ်ႇလႆႈ တေတိူင်ႇပၢင်ႇၽႂ်ၵေႃႈဢမ်ႇလႆႈ မီးတူၵ်းယူႇၼႂ်းတၢင်းလပ်းသိင်ႇၶႃႈ တေၵိၼ်ၵေႃႈႁႆႈ တေၼွၼ်းၵေႃႈႁႆႈ လုၵ်ႉမႃးၵၢင်ၼႂ်ၵေႃႈႁႆႈ တေၵႂႃႇၵႂႃႇပႆ ႁဵတ်းဢၢင်ႈသၢင်ႈပွင်လွင်ႈလႂ်ၵေႃႈ ပေႃးၵဝ်ဢမ်ႇႁဵတ်း လုၵ်ႈၵဝ်ၵေႃႈတေဢမ်ႇလႆႈၵိၼ်လႆႈယမ်ႉ ႁဵတ်းၵႂႃႇတုၵ်ႉၶၵႂႃႇ လင်တေႃးၽ ၼႃႈတေႃးလိၼ် ၼမ်ႉတႃၵေႃႈယွႆႉယူႇတႃႇသေႇ ၼၼ်ႉပိူၼ်ႈထိုင်ႁွင်ႉဝႃႈ ၼမ်ႉတႃၵိုင်ႇမိူင်းၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၸိူဝ်းၸႃႉတႃႇဝုၼ်ပုၼ်ႈၽွၼ်း သဵၼ်ႈတၢင်းပႆႁဝ်းၶႃႈ ပဵၼ်လုၵ်ႈလၢၼ်ပီႈၼွင်ႉတႆး ႁဝ်းၵိူတ်ႇမႃးႁူပ်ႉထူပ်းထိုၵ်ႇၺႃး ပုတ်ႉထသႃႇသၼႃႇ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၶႅမ်ႉလီၼႃႇ ပူႇႁဝ်းၼၢႆးႁဝ်း ၵျၢင်ႉလႄႈၵမ်ၼပ်ႉယမ်ၵၼ်မႃး ႁူဝ်ပွင်းပီလၢႆပၢၵ်ႇလၢႆႁဵင်ပီမိူင်းၵူၼ်းယဝ်ႉ။ ပေႃးႁဝ်းၶႃႈပႆၼႂ်းသဵၼ်ႈတၢင်းမႁႃႇမဵတ်ႉတႃႇ ပုတ်ႉထသႃႇသၼႃႇႁဝ်းယူႇၼႂ်းလူၵ်ႈလေႃးၵီႇယႃႉ ႁႂ်ႈမၼ်ႈၵိုမ်း ယႃႇပေလႆႈႁိူင်ႈၵိူင်းၼႂ်းၶေႃႈပိၺ်ႇၸသီႇလႁႃႈပႃး ပႃႇၼႃႇတိပႃႇတႃႇ ယႃႇပေလႆႈထုပ်ႉပေႃႉႁႅမ်ငႅၼ်းတေႃႇၵၼ် ဢတိၼ်ႇၼႃႇတႃႇၼႃႇ ယႃႇပေလႆႈငိတ်ႈဢဝ်ၶူဝ်းလဵင်း လၵ်ႉဢဝ်ၶူဝ်းလဵင်း ဢုၵ်ႉၸႃႇပိၵ်ႉၸေးၶွင်ၵၼ် ၵႃႇမေႇသု ယႃႇပေလႆႈၵူတ်ႉၽူဝ်ၵူတ်ႉမေး ယႃႇပေလႆႈသေႃႇသူၼ်းႁႂ်ႈၽူဝ်မေးပိူၼ်ႈလႆႈတႅၵ်ႇယၢႆႈယုင်ႈယၢႆႈတေႃႇၵၼ် မုသႃႇဝႃႇတ ယႃႇပေလႆႈၸႂ်ႉဝႃႇၸႃႇၼမ်ႉၵႂၢမ်း သေႃႇသူၼ်းႁႂ်ႈပိူၼ်ႈလႆႈၽိတ်းၵၼ် တႅၵ်ႇယၢႆႈတေႃႇၵၼ် ဢဝ်ဝႃႇၸႃႇၼမ်ႉၵႂၢမ်း ၵႂႃႇပၢတ်ႇၵႂႃႇထိုဝ်ႁင်းပိူၼ်ႈ ၸႃႉၸိူဝ်းၼႆႉ ဝၸီႇၵမ်ႇဢပျတ်ႈ ယႃႇပေလႆႈပဵၼ်ၶႃႈ။ သုရမေႇရယ တေလီတေၵျႃႉပၢၼ်ၵူၼ်း ၸိူဝ်းၸႃႉယူႇယၢၼ်ၵႆလႆႈ ဢမ်ႇလႆႈသုၵ်ႉယုင်ႈ ၵေႃႉၼၼ်ႉၵေႃႈတေလႆႈယူႇယၢၼ်ၵႆ ယေႃးၵႃႇၶၢၼ်ၸႂ်ၼႂ်းပၢၼ်ၵူၼ်း မၢင်ၵေႃႉ တၢႆၸဵမ်လဵၵ်ႉၵွပ်ႈပိူဝ်ႈတၢႆ ၵွပ်ႈပိူဝ်ႈသုရႃႇပီႇယႃႇၼမ်ႉမဝ်း ၵိၼ်ယဝ်ႉပဵၼ်ယေႃးၵႃႇ ၸပ်းယေႃးၵႃႇၼႃႇတၢႆ ၶၢၼ်ၸႂ်တၢႆ မၢင်ၵေႃႉၵေႃႈ လႆႈၵႂႃႇၽႃႇပူပ်ႉ ၵႂႃႇၶိတ်ႉတူၵ်းၼမ်ႉဝႃႈ ၵႂႃႇၺႃးၵႃးၽႃႇဝႃႈ ႁႅမ်တူဝ်ၸဝ်ႈၵဝ်ႇတၢႆဝႃႈ ၼၼ်ႉလူး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၽႂ်လႂ်ငိူင်ႉဝႄႈလႆႈ မၵ်းမၼ်ႈမၼ်ႈၵိုမ်း ဢမ်ႇႁႂ်ႈႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး ၶႅမ်ႉၼႃႇၶႃႈ။ ပေႃးႁဝ်းမၵ်းမၼ်ႈမၼ်ႈၵိုမ်း ၶေႃႈပိၺ်ႇၸသီႇလႁႃႈပႃး တႃႇဝုၼ်ႇပုၼ်ႈၽွၼ်း တီႈႁဝ်းတေႁဵတ်းမႃးႁႃလႆႈ မၼ်းၵေႃႈတေဢမ်ႇႁိူင်းၵိူင်း ၼႂ်းမၢႆမီႈဝၢၼ်ႈမိူင်း မၼ်းပဵၼ်ၼင်ႇၼႆၶႃႈ။ ပုတ်ႉထၵေႃးတမၽြႃး ထိုင်ဢမိင်ႉၶျႃႉ ၶူးၶူၼ်ႉဝူၼ်ႉ ၵေႃႇတင်ႈပုၵ်းတင်ႈ ႁႂ်ႈႁဝ်းၶႃႈ မၵ်းမၼ်ႈမၼ်ႈၵိုမ်းယူႇ ၼႂ်းၶေႃႈပိၺ်ႇၸသီႇလႁႃႈပႃး ၼႂ်းပၢၼ်ၵူၼ်းႁဝ်းၶႃႈ ဢမ်ႇဝႃႈ ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉၵေႃႈယဝ်ႉ ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်ႉၶိူဝ်းတႆးႁဝ်းၼေႃႈ ပိူၼ်ႈၼပ်ႉယမ်လိူၼ်မႂ်ႇ တေလႆႈမီးလိူၼ်မူၼ်းလူး လိူၼ်မူၼ်းမႃး မႂ်ႇ 8 ၶမ်ႈဝႃႈ ဝၼ်းသိၼ်ဝၼ်းၽြႃး လိူၼ်မူၼ်း လိူၼ်မႂ်ႇၶိုၼ်ႈ 15 ၶမ်ႈ ပိူၼ်ႈလႄႇၵၼ်ၵႂႃႇၵၢၼ်ၵႂႃႇၵျွင်းၵေႃႈယဝ်ႉ ဝၼ်းၽိတ်ႈမႃး ပိူၼ်ႈလႄႇၵၼ်လိုဝ်ႈၵၢၼ်လိုဝ်ႈငၢၼ်း ႁၢင်ႈႁႅၼ်း ၶူဝ်းလူႇႁၢင်ႈႁႅၼ်း ဢူတ်ႇမွၵ်ႇႁေႃႇၶဝ်ႈ မုၼ်းၵႃႇယ ဝၸီႇမၼေႃးၵမ်ႇ တႃႇတီႈတေႁပ်ႉၶၢမ်ႇၵႂႃႇၵၢၼ်ၵႂႃႇၵျွင်း ၶိုၼ်ႈၵျွင်းလွင်းမွၵ်ႇ တႃႇတီႈတေလႆႈႁဵတ်းႁၢင်ႈသၢင်ႈပွင် တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ ပိတ်ႉၸုပၼ်ႇ ဢၼႃႇၵတ်ႈ ႁဝ်းတေလႆႈၸႂ်ႉၸၢမ်ႁပ်ႉၶၢမ်ႇၽွၼ်းလီၸွမ်းၵၼ်သေလႄႈ ပၢႆဢမ်ႇပေႃး တၢင်းၵျၢင်ႉလီၵမ်လီၸႃႉၸိူဝ်းၼႆႉ ၶိူဝ်းတႆးႁဝ်း လိူၼ်မူၼ်းဢၼ်ဝႃႈၼၼ်ႉ ပိူၼ်ႈၵေႃႈလႄႇၵၼ်ၼႃႇ တႃႇဝုၼ်ႇပုၼ်ႈၽွၼ်း ဢဝ်တၢင်းမဵတ်ႉတႃႇတြႃး သဵတ်ႈၸႃႇတြႃး တႃႇတီႈတေထွင်ႇပိူင်းပၼ် ၵမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း တႃႇတီႈတေထွင်ႇပၼ် လုၵ်ႈလၢင်းလုၵ်ႈလၢၼ်ၶႃႈ။ မွင်ၵေႃႉၼႆႉၶႃႈ ႁဝ်းဢမ်ႇလႆႈႁဵၼ်းလိၵ်ႈႁဵၼ်းလၢႆး ဢမ်ႇမီးပိင်ႇၺႃႇသီႇ တၢင်းႁူႉတၢင်းမေႃ လုၵ်ႈဢွၼ်ႇၸလမ်မႃး ၵေႃႈၸလမ်တွပ်ႇၼၼ်ႉၼႃႇ လုၵ်ႈဢွၼ်ႇၼႃႇ လၢတ်ႈမႃးၶွင် ႁႆႈၵႂႃႇပဵၼ်ႁႃႈႁူၵ်းၶေႃႈပုၼ်ႉၼႃႇ လႃႇၵၼ်ၵႂႃႇလႃႇၵၼ်မႃး ႁဵတ်းၵႂႃႇႁဵတ်းမႃး ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ႁဵတ်းၵႂႃႇႁဵတ်းမႃး ၽူဝ်လႆႈပႅတ်ႈၵၼ် ပေႃႈမႄႈလုၵ်ႈလႆႈပၢႆႈပႅတ်ႈၵၼ် ၵွပ်ႈဢီႈသင်လႃႇ ၵွပ်ႈပိူဝ်ႈဝႃႈ ပိင်ႇၺႃႇၺၢၼ်ႇၼၼ်ႉ တူၵ်းယူႇၼႂ်းတၢင်းလပ်းသိင်ႇ ၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် ၽူႈဢမ်ႇႁၼ်တၢင်းဢယေးယႂ်ႇ လွင်ႈလိူၼ်မႂ်ႇလိူၼ်လွင်ႈ ၵႆႉယူႇၼႂ်းၵႄႈၵၢင်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ တေလၢတ်ႈတေႃႇၵၼ်ၵႂၢမ်းၼိုင်ႈၶေႃႈ လူဝ်ႇလူဝ်ႇ ၵႂၢမ်းလီလီၼႆႉ မီးႁေပွၵ်ႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၵႂၢႆးငၢၼ် တေလႆႈယူႇႁိမ်းၸမ်ၵၼ် ၶႅၼ်ၵႂၢႆးတူဝ်မႄႈ တေတေႃးၵၼ်ယူႇတႃႇသေႇၼၼ်ႉ မၼ်းပဵၼ်ၼင်ႇၼႆ။ ပေႃးၸိူင်ႉၼင်ႇၼၼ် လိူၼ်မူၼ်းၼႆႉ ပိူၼ်ႈထိုင်လႄႇၵၼ်ၶႃႈ ၽိတ်ႈပၢင်းပူႇၸေႃႇ တဵၼ်းမႃးၵူဝ်းၵႆႇတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် မၼ်းတေပဵၼ်ပုၼ်ႈၽွၼ်းလီ တႃႇဝုၼ်ႇပုၼ်ႈၽွၼ်းႁဝ်းလႆႈတႆႈ ၼႂ်းလိူၼ်မူၼ်း တေလႆႈထွင်ႇပိူင်းပၼ် ၵႃႇယ ဝၸီႇ မၼေႃးၵမ်ႇ ၽူႈပဵၼ်ပေႃႈတင်းမႄႈ ႁဝ်းလူဝ်ႇႁဵတ်းဢၢင်ႈသၢင်ႈပွင် ႁႃလဵင်ႉတွင်ႉ ႁႃလဵင်ႉၼႃႈႁိူၼ်းတႃယေးလူး။ လုၵ်ႈလၢင်းလူဝ်ႇႁဵၼ်းလိၵ်ႈႁဵၼ်းလၢႆး ႁဵၼ်းပိင်ႇၺႃႇသီႇ တၢင်းႁူႉတၢင်းမေႃ ၼင်ႇႁိုဝ်လုၵ်ႈလၢင်းႁဝ်း ၼႂ်းသဵၼ်ႈတၢင်းပႆယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တေမီးတၢင်းႁိူင်းပိူင်းသႂ် ၸႂ်ၶဝ်ပေႃးၸႅတ်ႈၸၢင်ႇ မၼေႃးၵမ်ႇ မၼ်းတေပဵၼ်ပုၼ်ႈၽွၼ်းလီယဝ်ႉ တေထွင်ႇပိူင်းပၼ် တၢင်းႁဵတ်းၵေႃႈတေလီၸွမ်းမႃး တၢင်းလၢတ်ႈၵေႃႈတေလီၸွမ်းမႃး သူပ်းတေမေႃဢႃႈ ၼႃႈတေမေႃယုမ်ႉမႃး။ ပေႃးၸိူင်ႉၼင်ႇၼၼ် ၵႂႃႇတၢင်းလႂ်ပႆတၢင်းလႂ် ဢၼ်တေလႆႈၽေးၶဵၼ်ၵေႃႈ ႁဝ်းတေဢမ်ႇလႆႈႁူပ်ႉထူပ်းထိုၵ်ႇၺႃး ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ လိူၼ် 7 မႂ်ႇဢဝ်ၼေႃႈ လိူၼ် 7 တေၵႂႃႇမူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 31 ၼႆၶႃႈ။ ပီၼႆႉ တေႁူပ်ႉထူပ်းထိုၵ်ႇၺႃး ပဵၼ်ဝၼ်းဝိသႃၶပုၵ်ႉၸေႃႇ ၵေႃႈပွင်ႇဝႃႈ ပဵၼ်ဝၼ်းတီႈပုတ်ႉထၵေႃးတမၽြႃးပဵၼ်ၸဝ်ႈ ၵိူတ်ႇဢွၵ်ႇတွင်ႉမႄႈ ပဵၼ်ဝၼ်းတီႈၽြႃးပဵၼ်ၸဝ်ႈ လႆႈဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ ပဵၼ်ဝၼ်းတီႈပုတ်ႉထၵေႃးတမၽြႃးပဵၼ်ၸဝ်ႈ လႆႈလွၼ်ႇၵျႂႃႇၶိုၼ်ႈမိူင်းၶမ်းမႃႇၼိၵ်ႈပၢၼ်ႇၵႂႃႇ။ ပီၼႆႉ ထိုင်လႆႈမႃးပဵၼ်ၼႂ်းလိူၼ် 7 မူၼ်း ၵွပ်ႈပိူဝ်ႈပဵၼ်တုတိယဝႃႇ လိူၼ် 8 2 ႁူၺ်ႇ ပီဝႃႇထၢပ်ႈၼႂ်းပီၼႆႉ။ ပေႃးပီလႂ်ပဵၼ်ပထမဝႃႇ လိူၼ် 8 ႁူၺ်ႇလဵဝ်ၵေႃႈ ပိူၼ်ႈတေလႆႈပဵၼ်လိူၼ် 6 မူၼ်း ဝၼ်းဝိသႃၶပုၵ်ႉၸေႃႇ ပဵၼ်ၼင်ႇၼႆၶႃႈ။ ပီႈၼွင်ႉႁဝ်းၶႃႈ ယႃႇပေလႆႈၵၢတ်ႇလႆႈၵျႃႉၵၼ်ၼေႃႈ။ ပၼ်တၢင်းဢယေးယႂ်ႇတေႃႇတူဝ်ႁဝ်း ၼႃႈႁိူၼ်းႁဝ်း လုၵ်ႈလၢင်းႁဝ်း မိူဝ်းၼႃႈႁဝ်းၵေႃႈ တေမီးတၢင်းမူၼ်ႈပျေႃႇ သႃႇယႃႇသိူဝ်းၸႂ် ၼႂ်းပၢၼ်ၵူၼ်းႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၶူႈၵူၼ်းဝူၼ်ႉလႆႈ ၽူႈလႂ်ႁဵတ်း ၽူႈၼၼ်ႉၵေႃႈလႆႈ၊ ၽူႈလႂ်ၶႆႈ ၽူႈၼၼ်ႉၵေႃႈတေၺႃး၊ ၽူႈလႂ်မီးတၢင်းၵျိူဝ်းၸႃး ၵေႃႈတၵ်းတေလႆႈဢွင်ႇ။ ပွင်ႇဝႃႈ ပိူၼ်ႈႁႂ်ႈႁဝ်းမႃးၵႄႈလိတ်ႈၵႄႈၶႆ ႁဵတ်းဢၢင်ႈသၢင်ႈပွင် သၢင်ႈတႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ သိၼ် သမႃႇထိ ပိင်ႇၺႃႇ ပွင်ႇၸႅင်ႈလႅင်းလီယဝ်ႉ ႁဝ်းယူႇၼႂ်းၵမ်ႇၽႃႇ ႁဵတ်းဝႆႉထႃႈ မိူဝ်ႈၼႆႉမိူဝ်းၼႃႈ ပီၼႆႉပီၼႃႈ ၸၢတ်ႈၼႆႉၸၢတ်ႈၼႃႈ ၵုသူဝ်ႇလႄႈ ဢၵုသူဝ်ႇ ႁဝ်းၶႃႈ တၵ်းတေလႆႈၸႂ်ႉၸၢမ်း ႁပ်ႉၶၢမ်ႇၽွၼ်းလီၽွၼ်းႁၢႆႉ မိူၼ်ၼင်ႇၵၼ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ၵျႃႇသပတေးဢေႃႈ ဝၼ်းၽတ်း ထီႉ 21 ၼႂ်းလိူၼ်ႁူၺ်ႇထီႉ 5 ပီႈၼွင်ႉထႆးလႄႈ ဢင်းၵိတ်ႉလႄႈ ၵလႃးၶႃႈ။ ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းၺႃး ပဵၼ်လိူၼ် 7 မႂ်ႇၶိုၼ်ႈ 5 ၶမ်ႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ လိူၼ် 7 ပဵၼ်လိူၼ်မႃႉၶၢမ်ႇ ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉၶဝ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ် တေၸႃႉလူင်းမိုဝ်းႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းၺႃး တၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉ ၵူၼ်းတၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လိူၼ် 7 ၸွင်ႇလႆႈ လီၵူဝ်းၵႆႇတႆႈၼႃႈ ယႃႇပေလႆႈၵၢတ်ႇလႆႈၵျႃႉ ၵူဝ်းၵႆႇၽႂ်ၸပ်းတဵၼ်းတႆႈလႆႈ ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း။ ၵူၺ်းၼႃႇဝႃႈ ပေႃးဝၼ်း 8 လိူၼ်ႁူၺ်ႇလႂ်ၵေႃႈယဝ်ႉ လိူၼ်ၸဵင် လိူၼ်ၵမ် လိူၼ် 3 လိူၼ် 4 လိူၼ် 5 လိူၼ် 6 တေႃႇပေႃးထိုင်လိူၼ် 12 ပေႃးသိုဝ်ႈတၢင်းလိူၼ်မူၼ်း ဝၼ်း 8 လိူၼ်လႂ်ၵေႃႈယဝ်ႉ ဢႃႇၼႃႇလိူၼ်မူၼ်း ပေႉဝၼ်း 8 မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈလႆႈ မိူၼ်ၼင်ႇ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 31 လိူၼ် 7 မႂ်ႇ ၶိုၼ်ႈ 15 ၶမ်ႈ လိူၼ် 7 မူၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈလႆႈ တေလီတေမျၢတ်ႈ တေတူဝ်ႈတေတွၼ်းၵႂႃႇၼႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထုၼ်းၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉၼၼ်ႉ တၢင်းတီႈဢမ်ႇလီဢေႃႈ မၼ်းတူၵ်းယူႇၼႂ်းပႃႇထိူၼ်ႇၼႆလႄႈ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင် ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈၽီပႂ်ႉၼမ်ႉ။ မိူဝ်ႈၼႆႉ ဢမ်ႇလီတေၸႃႉတေလူင်းလဵၼ်ႈၼမ်ႉ ဢွၵ်ႇတႃႇပႆတၢင်း တၢင်းၼမ်ႉတၢင်းႁိူဝ်း ၽီၵိၼ်မႃ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ။ မိူဝ်ႈၼႆႉ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီၶႃႈ။ ၵူၺ်းၼႃႇဝႃႈ ဢလူဝ်းလူဝ်း ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ တေတူဝ်ႈတေတွၼ်းၵႂႃႇၼႃႈ ၵွပ်ႈပိူဝ်ႈတၢင်းႁိူင်းပိုင်ႈသႂ် ၽႃႇတီႇသႅင်ႇၶိတ်ႉ တူၵ်းသႂ်ႇၼင်ႇၽၢတ်ႇသွင် ၼင်ႇၽၢတ်ႇၵူပ်ႉ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးဢၼ်သူးၽေးၶဵၼ်ယႃႉတဝ်ႈၵဝ်း တေႃႇတၢင်းတေၸႃႉႁဵတ်းႁႅၵ်ႈၶွင်ႁဝ်းၶႃႈလႄႈ။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇၽၢတ်ႇၵဝ်ႈ ၸိုဝ်ႈဝႃႈ သမၼယၢမ်း ယၢမ်းလီ လႄႈ လွင်ႈၵၢၼ်သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇၽၢတ်ႇႁူၵ်း ၸိုဝ်ႈဝႃႈ သႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇတီႈတေၶၢႆႉ တီႈယူႇတီႈၵိၼ်ၶႃႈ။ ၶပ်ႉၶူဝ်းၵုၼ်ႇမႂ်ႇလႆႈလီၼႃႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိူၵ်ႈၼႂ်းလွၵ်းပႃး လၢတ်ႈၸဝ်ႈတီႈၸဝ်ႈတၢင်းပႃး ၶၢႆႉတီႈယူႇယဝ်ႉၵေႃႈ ၽၢႆႇဢမ်ႇပေႃးၸိူဝ်းၸႃႉၽုၵ်ႇသွမ်ႈ လၢတ်ႈၸဝ်ႈတီႈၸဝ်ႈတၢင်း ၼႂ်းတိူၵ်ႈၼႂ်းလွၵ်းတႃႇသေႇ မိူဝ်ႈၼႆႉ ဢဝ်ၵိင်ႇဢဝ်ၵၢၼ် လႆႈလီၼႃႇၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃးယူႇၶႃႈ မိူဝ်ႈၼႆႉ။ ၵွပ်ႈပိူဝ်ႈမိူဝ်ႈၼႆႉ ဢူဝ်း ႁူပ်ႉထူပ်းၺႃး ပဵၼ်ဝၼ်းမႁႃႇသလေႃးၵ ပႃၶဝ်ႈသႆးၶႃႈ။ ၶဝ်ႈၼမ်ဢွၵ်ႇဢေႇ ၶဝ်ႈငၢႆႈဢွၵ်ႇယၢပ်ႇ ဝၼ်းမိူဝ်ႈၼႆႉၶႃႈ ပဵၼ်ဝၼ်းတဵမ်ဝၼ်းလူၼ်ႉၶႃႈ။ ၵဵဝ်ႇၼမ်ႉတွၼ်းလႆႈတဵမ်တေႃႇပေႃးလူၼ်ႉ လွပ်ႈတေႃႇပေႃးလိူဝ်ၵိၼ်လိူဝ်ၸႂ်ႉ လိူဝ်ၸၢႆႇလိူဝ်ၵဵပ်း ပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းပုၼ်ႉၼတိတ်ႉထိၶႃႈ။ တေၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင်ႈ လွင်ႈၵျွၵ်းလွင်ႈၵႃႈ တေၸႃႉႁေႃလူတ်ႉႁေႃၵႃး ၶႅမ်ႉလီၼႃႇၶႃႈ။ မိူဝ်ႈၼႆႉ ႁပ်ႉလုၵ်ႈၵိၼ်ၸၢင်ႈ ၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ၵေႃႈၶႅမ်ႉလီၼႃႇ။ မိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သႂ်ႇၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငွၵ်း ၶူၼ်ႁူဝ်ၵေႃႈလႆႈလီၶႃႈ။ မိူဝ်ႈၼႆႉ ပဵၼ်ဝၼ်းႁူဝ်ဢွၵ်ႇ မွၵ်ႇၵၢဝ်ႇတႃႇဝုၼ်ႇပုၼ်ႈၽွၼ်း ၽုၺ်ႇၸိုဝ်ႈၶူဝ်းၵုၼ်ႇၵေႃႈ ၶႅမ်ႉၼႃႇၶႃႈ။ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ ၸိူဝ်းၸႃႉတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဝၼ်းမိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ။ ၵူဝ်းၵႂၢႆးၽႆးၸပ်းတဵၼ်းတႆး ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇဝဵင်းၵဵင်းမႆႇၶႃႈ တႃႇဝုၼ်ႇပုၼ်ႈၽွၼ်း တေၵႂႃႇပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ပေႃးပဵၼ်တီႈၵၢၼ်တီႈၵျွင်း ၶွင်တႄႉတႄႉ ပုၵ်ႉၸေႃႇလႆႈ တီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်သၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ် ၶိူင်ႈပွင်ပၼ်ယဝ်ႉ။ ပီႈၼွင်ႉသၼ်ၵမ်ၽႅင်း ပီႈၼွင်ႉမႄႈဢွၼ်း ပီႈၼွင်ႉလွႆသၵဵတ်း ပီႈၼွင်ႉတၢင်းမႄႈၵႃႉ ပီႈၼွင်ႉတၢင်းဝၢၼ်ႈမွၼ်း ၸႃႉၸိူဝ်းၼႆႉၶႃႈ မႃးတီႈဝဵင်းၵုမ်ၵၢမ်ၶႃႈၼႃႈ။ ပီႈၼွင်ႉလွၼ်ၸၼ် မူၵ်ႇၶူၵ်ႉလူင် မူၵ်ႇၶူၵ်ႉၼွႆႉ ပီႈၼွင်ႉၼွင်ႁွႆ ၸႃႉၸိူဝ်းၼႆႉၼေႃႈ သႃလပီးၶႃႈ မႃးပုၵ်ႉၸေႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၼႆႉၶႃႈ ၶွင်တႄႉတႄႉၼေႃႈ။ ၵၢတ်ႇတီႈၼၼ်ႈတီႈၼႆႈ ဢမ်ႇၸႂ်ႈၶႃႈ ပီႈၼွင်ႉႁဝ်းၶႃႈ။ သႅင်ႇၶၢႆၶူဝ်းလူႇတီႈၼၼ်ႈတီႈၼႆႈၵေႃႈ ဢမ်ႇၸႂ်ႈၶႃႈ။ ပီႈၼွင်ႉတၢင်းႁၢင်လူင် သၼ်ပူႇလႆး ၼွင်ၵႅဝ်ႈ ၵႂႃႇပုၵ်ႉၸေႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ၵႂႃႇပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႈ ပီႈၼွင်ႉတၢင်းပႃႇသၢင်း မႃးပုၵ်ႉၸေႃႇၶွင်တႄႉတႄႉလႆႈ ၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၼ်ပႃႇတွင်း မႄႈဝၢင်း ၵႂႃႇပုၵ်ႉၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ်ႇၶႃႈ ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်းၶႃႈ ၵႂႃႇပုၵ်ႉၸေႃႇတီႈမႂ်ႇၶႃႈဢေႃႈၼေႃႈ တီႈသႅင်ႇလၢၼ်ႉသီလႃၽွၼ်း ၶွင်မႄႈတိမ်ႇၶႃႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ်ၼႆႉၶႃႈၼေႃႈ။ ပေႃးႁဝ်းလုၵ်ႉတၢင်းၵဵင်းမႆႇ တၢင်းလွႆလေႃႇၵႂႃႇ ငွၵ်းၵႂႃႇ ၶိုၼ်ႈၵႂႃႇတၢင်းလွႆဢိၼ်းထၼူၼ်း တေၵႂႃႇၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်းၵႂႃႇၽၢႆႇသၢႆႉ ၵႂႃႇတိၵ်းတိၵ်းယဝ်ႉၵေႃႈ ပေႃးထိုင်ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ်ယဝ်ႉ တေယူႇၽၢႆႇၶႂႃမိုဝ်း သႅင်ႇလၢၼ်ႉသီလႃၽွၼ်း ၶွင်မႄႈတိမ်ႇ တီႈပိူၼ်ႈၶၢႆၶူဝ်းၵုၼ်ႇ ႁိမ်းငဝ်းမၢၵ်ႇမူင်ႈၼၼ်ႉ ၵႂႃႇပုၵ်ႉၸေႃႇတီႈၼၼ်ႈ။ တီႈၵျွင်းၸွမ်တွင်း တီႈသႅင်ႇၵႃႇၽီႇ ဢမ်ႇလႆႈၽိတ်းပၢင်း ၵႂႃႇဝႆႈပၼ်ယဝ်ႉၼေႃႈ။ ယွၼ်းသႃႇထု ဢၼုမေႃးတၼႃႇ ပတ်ႉတႃႇ သႃႇထု ဢၼုမေႃးတၼႃႇၶႃႈၼေႃႈ။ ပီႈၼၢင်းထူး ပေႃႈလုင်းဢွၼ်ႇၶႃႈ ပီႈၼွင်ႉတၢင်းလွႆလေႃႇ ဢလူဝ်း ပေႃႈလဵင်ႉမႄႈလဵင်ႉ သူၼ်မၢၵ်ႇမူင်ႈ ၵူႈပီပီဢႃႈၶႃႈၼႃႈ ပဵၼ်ပိူၼ်ႈတွၼ်ႈမႃး ၵူႈပီပီ ၵူမ်ႈၵွမ်ႈၼွမ်းဝႆႈ ၵူႈပီပီ ၽွၼ်းလီ ၶႃႈၶႂ်ႈလႆႈလူတ်ႉၶိူင်ႈႁဵတ်းၵၢၼ် တေဢွၵ်ႇမႃးလႂ်လီ။ ပေႃႈလဵင်ႉတၢင်းလႂ်ၼႆႉ။ ဢေႃႈ တၢင်းမႄႈဢၢႆးဢေႃႈ။ ဢေႃႈ မႄႈဢၢႆး ၵိူတ်ႇဝၼ်းသင်ၶႃႈလႃႇ။ ဢေႃႈ ၸိုဝ်ႈတႄႉ ၸၢႆးၸၢမ်ႇမိူင်းဢေႃႈ။ ၸၢမ်ႇမိူင်း ဢဝ်ဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 22 ၼႆႉ လႆႈလီၼႃႇၼႃႇ။ ဢေႃႈ ဝၼ်းထီႉ 22 ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ၵႂႃႇပူႇၸေႃႇတဵၼ်းတီႈလႂ်လႃႇ ပီႈၼွင်ႉတၢင်းၼႆႉ။ ဢေႃႈ တၢင်းၼမ်ႉပေႃႇသႃႇဝႃႇ။ ၼမ်ႉပေႃႇသႃႇဝႃႇၼေႃႈ။ ၶႃႈၽူမ်။ မႂ်ႇသုင် ယိၼ်းလီၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈတလေး ဢၼ်တႆႈတဵၼ်းတႆႈဢဝ်ၼႆႉ ဝၼ်းလႂ်လီၼႆႉ။ ၵူၼ်းဝၼ်းသင်လူး ၵူၼ်းဝၼ်းသင်ဢေႃႈ။ ဝၼ်းၸၼ်ဢေႃႈ။ ဢူဝ်ႈ ဝၼ်းၸၼ် ၵႆႈမိူဝ်ႈၼႆႉ ၶႅမ်ႉၼႃႇၶႃႈ။ ပွၵ်ႈတွၵ်ႇႁူး ဝၼ်းပုတ်ႉ ထီႉ 20 ၼႆႉၼေႃႈ ဝၼ်းႁူဝ်ၶဝ်ႈၼႃႇ။ ဢေႃႈ ဢေႃႈ ဝၼ်းၼႆႉၼေႃႈ။ ဢေႃႈၶႃႈ ဢဝ်လႅမ်ႈၸဵပ်းၽိူၵ်ႇဝႆႉၽၢႆႇသၢႆႉ ၸဵပ်းလိူင်ဝႆႉၽၢႆႇၶႂႃၼႃႇ။ ဢေႃႈ ၵၢင်ၶမ်ႈ ၵီႈမူင်းဢၼ်ၼၼ်ႉ။ 7 မူင်း 9 မိၼိတ်ႉဢေႃႈ။ ဢေႃႈ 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 မႂ်ႇသုင်ၶႃႈ မႂ်ႇသုင်ၶႃႈ ၼႆႉၶႃႈ။ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လူး။ ဢေႃႈၶႃႈ ၶႃႈၶႂ်ႈထၢမ် ဢၼ်တီႈပေႃးႁဝ်းၶႃႈတေယၢႆႉ ဢၼ်တီႈလိၼ်ပဵၼ်ၸိုဝ်ႈလုၵ်ႈႁဝ်းၼႆႉ တေယၢႆႉလႆႈဝၼ်းလႂ်လီၶႃႈ။ လုၵ်ႈႁဝ်းၵိူတ်ႇဝၼ်းသင်ၼၼ်ႉ။ ဝၼ်းတၢင်းလႃႇဢေႃႈ ဝၼ်းၸၼ်ဢေႃႈ။ ၸၼ်ၼၢင်းလႃႇ ဝၼ်းၸၼ် ဝၼ်းသွၵ်ႉၵျႃႇ သုၵ်း ထီႉ 22 ၼႆႉ ၸွင်ႇတၼ်းႁိုဝ်။ ဢေႃႈ ပေႃး 22 ႁမ်ႉဝၼ်းလႂ်ထႅင်ႈႁႃႉ တေမီးလၢႆဝၼ်းၶႃႈပေႃႈ။ 22 ယဝ်ႉၵေႃႈ သွၵ်ႉၵျႃႇ ဝၼ်းသုၵ်းတၢင်းၼႃႈ သုၵ်းတၢင်းၼႃႈပုၼ်ႉထႅင်ႈ ဝူင်ႈတေမႃး။ ဢေႃႈ ဢေႃႈ ပဵၼ်ဝၼ်းသုၵ်းယၢင်ႇလဵဝ်ၶႃႈၼေႃႈ။ ဢၼ်ၼၼ်ႉ မၼ်းၶႅမ်ႉဢိူဝ်ႈလုၵ်ႈ ၼႂ်းၼၢမ်ႇၼႃႇ။ ဢေႃႈ ဢေႃႈၶႃႈ။ ၶႅမ်ႉၼႃႇ မိူဝ်ႈလဵဝ် ဢၼ်ၼႆႉ သိုဝ်ႉဝႆႉတၢင်းလႂ်လႃႇ။ တၢင်းမိူင်းၽၢင်ဢေႃႈ။ ဝၢၼ်ႈလႂ်ၼႆႉ။ ဢၼ်ၼႆႉ ႁူၺ်ႈႁွမ်ပုၼ်ႉဢေႃႈ။ ဢေႃႈ လူဝ်ႇ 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 ၶႅမ်ႉၼႃႇ ယိၼ်းလီၸူမ်းၸွမ်းၼႃႇ သိုဝ်ႉဝႆႉဢႃႈၼေႃႈ။ ဢေႃႈၶႃႈ။ ပူႇၸေႃႇတဵၼ်းမႃး လၢႆလၢႆပီယဝ်ႉၼႃႇ။ မွၵ်ႈ 4 ပီပၢႆဢေႃႈ။ လီ လီ ၵူဝ်းၵႆႇတႆႈတႃႇသေႇ ယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ်ႇ တူဝ်ႈတွၼ်းၵၼ်ၼႃႇ။ ဢေႃႈၶႃႈ ဢေႃႈၶႃႈ ၸူမ်းဢေႃႈၶႃႈပေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လူး။ ၶႂ်ႈထၢမ်ပေႃႈဝႃႈ ပေႃးလိူၼ် 7 မႂ်ႇၼႆႉ ၸွင်ႇၶၢႆႉတီႈယူႇဝၼ်းလႂ်လႆႈၶႃႈၼႃႇ။ ၶၢႆႉလႆႈ ၶၢႆႉလႆႈလုၵ်ႈၼႃႇ။ လုၵ်ႈၵိူတ်ႇဝၼ်းသင်လႃႇၼၼ်ႉ။ ဝၼ်းပုတ်ႉဢေႃႈ။ တွၵ်ႇတွၵ်ႇႁူႉဝၼ်းပုတ်ႉ မီးဝၼ်းထီႉ 21 ၼႃႇ ဝၼ်းထီႉ 21 ဝၼ်းထီႉ 23 လႆႈၼေႃႈ။ ဝၼ်းထီႉ 21 ဝၼ်းထီႉ 23။ 21 23 ၵေႃႈလႆႈၼႃႇ။ ဢေႃႈၶႃႈ။ လႄႈၵေႃႈ လုၵ်ႈၶႂ်ႈထၢမ်ပေႃႈဝႃႈ ဢၼ်တေၶၢႆႉမိူဝ်းယူႇတီႈႁိူၼ်းပဵၼ်လင် ပေႃးဝၢႆးဢွၵ်ႇဝႃႇ လိူၼ် 12 မႃး ၸွင်ႇၵႆႉထမ်းပုၼ်ၶိုၼ်ႈဝၢၼ်ႈမႂ်ႇ ၸိူင်ႉၼၼ် ၸွင်ႇလႆႈၶႃႈ။ လႆႈ လႆႈ လႆႈလုၵ်ႈ လႆႈၶႃႈ။ လၢတ်ႈၸဝ်ႈတီႈၸဝ်ႈတၢင်းႁေၼႃႇ။ ဢေႃႈၶႃႈ။ ၶိုၼ်းမွၵ်ႇလၢတ်ႈလႄႈ ၶိုၼ်ႈယူႇၵွၼ်ႇၼႃႇ။ ယူႇတၢင်းလႂ်ၵၼ်ၼႃႇၼႆႉလုၵ်ႈ။ ႁၢင်လူင်ဢေႃႈပေႃႈ။ ႁၢင်လူင် ႁဵတ်းႁိူၼ်းတၢင်းလႂ်လႃႇ။ ႁဵတ်းတၢင်းႁၢင်လူင်ၼႆႉဢေႃႈ။ ဢေႃႈ ႁၢင်လူင်ၼႆႉၼေႃႈ။ ၵႂႃႇပူႇၸေႃႇတဵၼ်းတီႈလႂ် ပီႈၼွင်ႉႁၢင်လူင်ၼႃႇ။ ဝဵင်းၵုင်းၵၢမ်းၶႃႈပေႃႈ။ ၸမ်ဢိတ်းၼေႃႈ။ ဢေႃႈ။ လႆႈ လႆႈ ယူႇလီမၢၵ်ႈမီးၼႃႇလုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈပေႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈၸရေး။ ဢေႃႈၶႃႈ။ ဢၼ်တေတေႃႇႁိူၼ်းထႅင်ႈ မိူဝ်ႈလႂ်ဝၼ်းလီၶႃႈ။ တေႁဵတ်းဢၼ်ၼႆႉ တေႃႇႁိူၼ်းၼႆႉၶႃႈၼႄႇ။ ဢေႃႈၶႃႈ တေတေႃႇႁိူၼ်းဢွၵ်ႇထႅင်ႈဢိတ်းၼိုင်ႈၼႆၶႃႈဢေႃႈ။ မီးဝၼ်းထီႉ 21 22 လႆႈၶႃႈ။ ဢဝ်ဝၼ်းထီႉ 21 22 ၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ။ ၸဝ်ႈတီႈၸဝ်ႈတၢင်းပႃးၼႃႇ။ ဢေႃႈၶႃႈ။ ယူႇတၢင်းလႂ်လႃႇ မိူဝ်ႈလဵဝ်လုၵ်ႈ။ ယူႇတၢင်းလင်မေႃႈၼႆႉၶႃႈဢေႃႈ။ မေႃႈမႄႈၸူဝ်ႉၼႆႉ။ မေႃႈၵဵင်းမႆႇၶႃႈဢေႃႈ။ မေႃႈၶျေႃးၼႆႉၼေႃႈ။ ၶႃႈ။ ၼၼ်ႉၶႃႈ ယိၼ်းလီလုၵ်ႈ မႂ်ႇသုင်လုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢၼ်မၼ်းတႆႈတဵၼ်းၼႆႉ မိူဝ်ႈလႂ်လီထႅင်ႈၶႃႈ။ ဢၼ်ၼၼ်ႉၼႃႇ 2 ဝၼ်းၼႃႇလုၵ်ႈ 21 22 လႆႈလီၼေႃႈ။ ဢေႃႈ ဢေႃႈ ၶႃႈ ၶႃႈ။ ၶႃႈ မႂ်ႇသုင်။ ပုၵ်ႈၸဝ်ႈလႂ်မႃးၼႆႉလုၵ်ႈ။ တီႈဝတ်ႉပႃႉသိင် ဢဝ်ယင်းပႆႇလႆႈၵႂႃႇၼႆႉ မိူဝ်ႈၼႆႉ။ ဝတ်ႉၵႂႃႇဝတ်ႉပႃႉသိင် ဢၼ်ၼေႃႈၶႃႈယဝ်ႉ။ မိူဝ်ႈၽုၵ်ႈ ၸင်ႇၵွႆႈၵႂႃႇလႄႈၼေႃႈ။ ဢေႃႈၶႃႈ။ မႂ်ႇသုင် ယိၼ်းလီလုၵ်ႈ။ ၶႃႈ မႂ်ႇသုင်ၶႃႈ။ ၸူမ်း။ ငိုၼ်းၶမ်း ဢေႃႈ ဢေႃႈ ငိုၼ်းၶမ်း ဢေႃႈ ဢေႃႈ ငိုၼ်းၶမ်း ဢေႃႈ။ ဢေႃႈၶႃႈ ၸူမ်းၸွမ်း ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ် တၢင်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ၸူမ်းၸွမ်း ပီႈၼွင်ႉဢမျၢတ်ႈ တီႈလႆႈယူႇလီမၢၵ်ႈမီး ႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်း တီႈလႆႈၶိုၼ်ႈယႂ်ႇတူဝ်ႈတွၼ်းၵၼ်ၶႃႈ။ မၢင်ၵေႃႉၵေႃႈ မီးယူႇတီႈၵွၼ်းတီႈၼွၼ်း တီႈယူႇတီႈၵိၼ် တီႈသဝ်း ပၢၼ်ၵူၼ်းႁဝ်း ၸေႉၸုင်ႇဢယုင်ႇ ၵွပ်ႈပိူဝ်ႈတၢင်းသတ်ႉထႃး ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁူပ်ႉထူပ်းၺႃး ၵဵဝ်ႇၸႃးလႆႈ ပုၵ်ႈၸေႃႇၵူဝ်းၵွႆႇတႆႈမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်လႆႈမီး ဝၼ်းမိူဝ်ႈၼႆႉၵေႃႈ ပဵၼ်ဢၼ်ၸူမ်းသိူဝ်းၸွမ်း ၼမ်ၵႂၢမ်းငိုၼ်းၶမ်း ပီႈၼွင်ႉႁဝ်းၶႃႈၼေႃႈ။ ပၢၼ်ပဵၼ်ၵူၼ်း ပေႃးဢမ်ႇမီးငိုၼ်းမီးၶမ်း ၵေႃႈဢမ်ႇမီးပီႈမီးၼွင်ႉ ပီႈၼွင်ႉႁဝ်းၶႃႈ။ မီးငိုၼ်းၶမ်းမိူဝ်ႈလႂ်မႃးၵေႃႈ ၸွင်ႇမီးပီႈမီးၼွင်ႉ မၼ်းပဵၼ်ၼင်ႇၼႆၶႃႈ။ ငိုၼ်းၶမ်း ပႅၵ်ႉသမ်ႉဝႃႈ ႁဝ်းတေဢဝ်ၵႂႃႇၸႂ်ႉၸွမ်းၸၢတ်ႈၼႃႈ ဢမ်ႇလႆႈသေတႃႉၼႆၵေႃႈ ငိုၼ်းၶမ်းႁဝ်း ပိၼ်ႇလၢႆႈပဵၼ်တႃႇၼ သီႇလ ၽႃႇဝၼႃႇ ၵေႃႈပဵၼ်ပုၼ်ႈၽွၼ်းလီၼႃႇ ၼႂ်းၸၢတ်ႈပၢၼ်ၵူၼ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉတၢင်း ၸႆးပရႃႇၵၢၼ် မိူင်းၽၢင် ပိူၼ်ႈပွင်ႇၸႂ်လီၶႃႈ။ ႁဝ်းၶႃႈလႆႈမီးဝၼ်းမိူဝ်ႈၼႆႉ ၵွပ်ႈပိူဝ်ႈႁဝ်းၶႃႈ ၵျၢင်ႉၵမ်ၼပ်ႉယမ်မႃးတႃႇသေႇ 10 ပီပၢႆဢေႃႈ ပေႃႈၸေးလေး။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင် ပုၵ်ႈၸေႃႇၶွင်တႄႉတႄႉၵၼ်လႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆဢေႃႈ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းတႃႈတွၼ်းၶႃႈ ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်ႈ ၵိဝ်ႇ 2 ပွၵ်ႉ 2 သွႆး 2 ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းဝၢၼ်ႈမိူင်းမွၵ်ႇၸၢမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်ပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ၵႂႃႇပုၵ်ႈၸေႃႇတီႈၼၼ်ႈၶႃႈ။ မိူင်းပၢဝ်ႉၶႃႈ ပုၵ်ႈၸေႃႇလႆႈတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ဢၵူဝ်းမႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ၶႃႈ။ တီႈသႅင်ႇၸိၼ်းၸႅင်ႇၸေး မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇထူဝ်ႇ ၽူးႁၢင်ဝၢၼ်ႈ ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်ႈပုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမူင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃထၢတ်ႈဢေႃႈ မိူဝ်ႈပုၵ်ႈၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းႁႅင်ၶႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး တီႈသႅင်ႇမႂ်ႇ ႁိူၼ်းမႂ်ႇပိူၼ်ႈၼၼ်ႉၶႃႈ။ ပုၵ်ႉၸေႃႇတီႈသႅင်ႇၼွင်ႉၼၢင်းၽေး ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝၼ်းလိူၼ် ၵၼ်ႇတေႃးတေႃးၶႃႈ ၼႂ်းၽွင်းယၢမ်းလိူၼ် 7 မႂ်ႇ ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ မီးၵျႃႇသပတေး ဝၼ်းၽတ်း တီႈ 21 လိူၼ် 7 မႂ်ႇ ၶိုၼ်ႈ 5 ၶမ်ႈ မိူဝ်ႈၼႆႉ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 22 လိူၼ် 7 မႂ်ႇ ၶိုၼ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ ဝၼ်းမိူဝ်ႈၽုၵ်ႈၵေႃႈ ပဵၼ်ဝၼ်းထုၼ်းၶႃႈ။ ပွၵ်ႈတႃႇႁူး ဝၼ်းပုတ်ႉ တီႈ 27 လိူၼ် 7 မႂ်ႇ ၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ၵျႃႇသပတေး ဝၼ်းၽတ်း တီႈ 28 လိူၼ် 7 မႂ်ႇ ၶိုၼ်ႈ 12 ၶမ်ႈ သွၵ်ႉၵျႃႇ ဝၼ်းသုၵ်း တီႈ 29 လိူၼ် 7 မႂ်ႇ ၶိုၼ်ႈ 13 ၶမ်ႈ ၽႄႉၵူႈၸဵင်ႇၼႃႈမိူင်း။ ၸၼ်ႉၼႄ ဝၼ်းသဝ် တီႈ 30 လိူၼ် 7 မႂ်ႇ ၶိုၼ်ႈ 14 ၶမ်ႈ ဝၼ်းၽိတ်ႉၼၼ်ႉၶႃႈ။ ဢၼ်ၼႆႉပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ၵွပ်ႈပိူဝ်ႈဝႃႈ လိူၼ် 7 တေၵႂႃႇမူၼ်း ဝိသႃၶပုၵ်ႉၸေႃႇၺႃး တၼင်းၼူၺ်ႇ ဝၼ်းတိတ်ႉ တီႈ 31 လိူၼ် 7 မႂ်ႇ ၶိုၼ်ႈ 15 ၶမ်ႈ လိူၼ် 7 မူၼ်း။ ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ တႆးဢဝ်ၸူၵ်ႈဢဝ်လၢပ်ႈ ဝၼ်းတီႈ 30 ၶႃႈ လိူၼ်မူၼ်း လိူၼ် 7 မူၼ်း တႆးဝၼ်းတီႈ 31 ၶႅမ်ႉလီၼႃႇ။ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆး ဝၼ်းႁူဝ်ၶဝ်ႈၵေႃႈ တေပဵၼ်ပွၵ်ႈတႃႇႁူး ဝၼ်းပုတ်ႉ တီႈ 27 လိူၼ် 7 မႂ်ႇ ၶိုၼ်ႈ 11 ၶမ်ႈ ဝၼ်းၼၼ်ႉတေပဵၼ်ဝၼ်းႁူဝ်ၶဝ်ႈၶႃႈ။ ပီႈၼွင်ႉတၢင်းလမ်းပၢင်း ၼႂ်းဝဵင်းပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈ ၶိုၼ်ႈၵႃးၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႇ ဢိူင်ႇပူင်ယၢင်းၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်ႇ ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်ႇ ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ၼူတ်ႈ ႁိမ်းၶူဝ်ၽရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆႉၵေႃႈ ၵႂႃႇတီႈသုၵ်းသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈ မႃးတၢင်းလၢၼ်ႇ 1 ၵေႃႈ ၵႂႃႇတၢင်းလၢၼ်ႇ 2 ယူႇတၢင်းလၢၼ်ႇ 2 တီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် ၵႂႃႇ ပီႈၼွင်ႉတၢင်းမႄႈၸၼ် ပီႈၼွင်ႉတၢင်းဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶဝ်ႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ၵူၼ်းဝၼ်းၵျႃႇသပတေး ဝၼ်းၽတ်းၶႃႈ တွၼ်ႈတီႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၶႃႈ။ ၵူၼ်းၵျႃႇသပတေး ဝၼ်းၽတ်း ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ပိူၼ်ႈလႄႇၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၺႃး ဝၼ်းတၼင်းလႃႇ ဝၼ်းၸၼ် ပိူၼ်ႈလႄႇၵၼ်ငိူင်ႉဝႄႈ။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း ၵျႃႇသပတေး ဝၼ်းၽတ်းဢေႃႈ။ မိူၼ်ၼင်ႇပီႈၼွင်ႉတၢင်းပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႆႇလႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇတီႈၼၼ်ႈ။ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်ႉ ယဵပ်ႉၶူဝ်းလဵင်ႉ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ၼွၵ်ႈဝဵင်းၵဵင်းႁၢႆးဢေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ။ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တေယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်ႉ ၶူဝ်းၼုင်ႈၶူဝ်းဝႆၼၼ်ႉၶႃႈ။ ၵႂႃႇပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႉၸေႃႇတီႈမႄႈသူၺ်ဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်ႉ ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင် ပုၵ်ႉၸေႃႇတီႈၼၼ်ႈ။ မိူဝ်ႈၽုၵ်ႈပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 22 ၼႂ်းလိူၼ်ႁူၺ်ႇတီႈ 5 ၶွင်ပီႈၼွင်ႉထႆးလႄႈ ဢင်းၵိတ်ႉလႄႈ ၵလႃးၶႃႈ။ ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 7 မႂ်ႇ ၶိုၼ်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ ဝၼ်းလီဝၼ်းထုၼ်း ဝၼ်းမူၼ်ႈဝၼ်းပျေႃႇ ဝၼ်းယုမ်ႉဝၼ်းၶူဝ်ၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1388 ၶု မိူဝ်ႈလဵဝ်ပဵၼ်ပီမႃႉၶႃႈ။ ၸိူဝ်းၸၵ်းၵိူတ်ႇပီမႃႉ ပီပိုင်ႈပီဢိင်ၶႃႈ ယူႇတီႈ ၸေႇတီႇၵွင်းမူး သဝေႇတၵွင် ဝဵင်းယၢင်ႇၵုင်ႈ ဝဵင်းတႃႈၵုင်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ ၵျွင်းဝတ်ႉၽြႃးသိင် ၸွင်ႇၽုၺ်ႇ ၽုၺ်ႇၶႃႈဢေႃႈ ၵႂႃႇပုၵ်ႉၸေႃႇလႆႈ ပီႈၼွင်ႉႁဝ်းၶႃႈ ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သင်ၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ် ၶိုင်ပွင်ပၼ်ယဝ်ႉ။ ပီႈၼွင်ႉမိူင်းတႆးၵေႃႈ တႆႈဝၼ်းလဵဝ်ၵၼ်ၶႃႈ။ လွင်ႈၸူၵ်ႈလွင်ႈလၢပ်ႈ ဝၼ်းတီႈ 30 ၼေႃႈ ယဝ်ႉၵေႃႈ လိူၼ် 7 မူၼ်း ဝၼ်း တၼင်းၼူၺ်ႇ ဝၼ်းတိတ်ႉ တီႈ 31 ၼၼ်ႉၶႃႈ။ သွင်ဝၼ်းၼႆႉ ယႃႇပေလႆႈၵၢတ်ႇလႆႈၵျႃႉ တႃႇတီႈတေလႆႈၵူဝ်းၵႆႇတႆႈပၼ် ၽူဝ်တင်းမေး တႆႈပၼ်လုၵ်ႈလၢင်းလုၵ်ႈလၢၼ် လုၵ်ႈလၢၼ်တႆႈပၼ်ပေႃႈပၼ်မႄႈ ပေႃႈမႄႈတႆႈပၼ် ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်းၶႃႈ။ ႁဝ်းပဵၼ်ၽူႈယႂ်ႇၵူၼ်းလူင် ၼင်ႇႁိုဝ်ႁဝ်းၶႃႈ တေဢမ်ႇလႆႈတူၵ်းယူႇၼႂ်းတၢင်းလပ်းသိင်ႇၽိတ်းၶႃႈ။ ၶူႈၶူၼ်ႉဝူၼ်ႉလႆႈၼႂ်းတၢင်းတီႈလီ လုၵ်ႈလၢင်းႁဝ်းၵေႃႈ ၶူႈၶူၼ်ႉဝူၼ်ႉလႆႈၼႂ်းတၢင်းတီႈလီ ႁႂ်ႈၶဝ်မီးပိင်ႇၺႃႇသီႇ တၢင်းႁူႉတၢင်းမေႃ လိူၼ်မူၼ်း မီးလွင်ႈဢယေးယႂ်ႇၼႃႇ တႃႇတီႈတေလႆႈၵူဝ်းၵႆႇတႆႈသေလႄႈ သူးတွင်းတိူင်ႇ ပီႈၼွင်ႉႁဝ်းၶႃႈ။ ပီႈၼွင်ႉမိူင်းတႆးဢေႃႈ တွင်ႇၵျီး လႆႈလႅမ် ပၢင်လူင် ဝၢၼ်ႈႁၢၼ်ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပူႇၸေႃႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႉ သၵ်းၸေး မီးၸေးမီးၸုင် ဢႃႇယုင်ႇ တၢင်းၵိၼ်တၢင်းယမ်ႉ ထူဝ်ႇပဵတ်းလေႃႇ ထူဝ်ႇၽူး ထူဝ်ႇၽူးဝႃႈ ငႃးၽိူၵ်ႇငႃးလမ်ဝႃႈ ၼမ်ႉမၼ်းထူဝ်ႇလိၼ် ၼမ်ႉမၼ်းငႃးဝႃႈ ဢမ်ႇၼၼ်ၵေႃႈ ၼဵင်ႈငႃးသူၺ်ႇပီႈဝႃႈ ၸႃႉၸိူဝ်းၼႆႉ မီးၸေးၸုင်ၶႃႈ တီႈလၢင်းၶိူဝ်း။ ပီႈၼွင်ႉႁဝ်းၶႃႈ တၢင်းမိူင်းပၼ်ႇ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ပူႇၸေႃႇတီႈဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ မိူဝ်ႈၽုၵ်ႈၼႆႉ မႄႈလဵင်ႉပိူၼ်ႈတေလႆႈႁိူဝ်းထႅင်ႈလမ်းဢဝ်ဝႃႈၼႆၼေႃႈ မႄႈလဵင်ႉတၢင်းၼွင်ၽႃ ပီႈၼွင်ႉႁဝ်းၶႃႈ ပိူၼ်ႈတေဢဝ်ဝႆႉႁပ်ႉၵိၼ်ၸၢင်ႈ တႃႇဝုၼ်ႇပုၼ်ႈၽွၼ်း ႁပ်ႉဢဝ်ၵူၼ်းတေမိူဝ်းလႄႇတၢင်းၼွင်ၽႃ ႁူမ်ၸူမ်းႁပ်ႉတွၼ်ႈၶႃႈ။ မိူဝ်းလႄႇၸိူဝ်းၸမ်ႉ ပႆႇလႆႈယၢမ်ႈမိူဝ်းႁွတ်ႈမိူဝ်းၽႅဝ်ႁေပွၵ်ႈၼေႃႈ ပီႈၼွင်ႉတၢင်းၼွင်ၽႃ ႁူမ်ၸူမ်း ပႂ်ႉထႃႈႁပ်ႉတွၼ်ႈယူႇၶႃႈ။ ပီႈၼွင်ႉမိူင်းတႆးပွတ်းႁွင်ႇၶႃႈ တွင်ႈပီႈၼွင်ႉႁဝ်းၶႃႈ တၢင်းမူႇၸေႊ ၼမ်ႉၶမ်း မိူင်းဢၼ်ၼႆႉၶႃႈ တၢင်ႉယၢၼ်းလႃႈသဵဝ်ႈ မႃးပူႇၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဢၼ်ၼႆႉမိူင်းတႆးၼေႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီတူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉ ဝၢႆႇႁူဝ်တီႈၼွၼ်း ၶၢႆႉတီႈယူႇတီႈၵိၼ်တီႈသဝ်း ယဝ်ႉၵေႃႈ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်းၶႃႈ။ မိူဝ်ႈၽုၵ်ႈ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသၢမ် ၸိုဝ်ႈဝႃႈ မရၼယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်ပႃး ႁူပ်ႉထူပ်းၺႃးပဵၼ်ဝၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸႃႉဝၢၼ်ႇၵႃႈၵိၼ်ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင်ႈ ဢဝ်ၶဝ်ႈၼႂ်းယေးၼႂ်းလွင်ႈၵႂႃႇတမ် ဢမ်ႇပႆႇပဵၼ်ပုၼ်ႈၽွၼ်းလီၸႃႉၸိူဝ်းၼႆႉ လီငိူင်ႉဝႄႈ။ ၵူၺ်းၼႃႇဝႃႈ ဢလူဝ်ႇလူဝ်ႇ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီၼႃႇၶႃႈ။ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႂႃႇ 6 ပၼ်ႇၶိုၼ်ႈၶႃႈ။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 10 ၸိုဝ်ႈထလေးထေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇပွႆႇၵူႈပွႆႇႁိမ် ၸွမ်းတွင်ႈထၢမ်ဢဝ်ငိုၼ်းၶမ်း တီႈယၢမ်းပွႆႇၵူႈပွႆႇႁိမ်ၵႂႃႇ ၶႅမ်ႉလီၼႃႇ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ်တႃသီႇသူပ်းပႃး ၶႅမ်ႉၼႃႇၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸပ်းၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႈ ၶႅမ်ႉလီၼႃႇၶႃႈ။ ၸိူဝ်းၸႃႉတေၽုၵ်ႇၶဝ်ႈၶႄႇၵၼ်ၸိူဝ်းၼႆႉၶႃႈၼေႃႈ ၶဝ်ႈၶႄႇၶဝ်ႈၵၢပ်ႇၵၼ်ဝႃႈ သႂ်ႇၽုၼ်ႇသႂ်ႇပုၺ် မၢၵ်ႇၸွၵ်း မၢၵ်ႇဢူဝ်း မၢၵ်ႇဢိုၼ် မၢၵ်ႇမူင်ႈ မၢၵ်ႇလၢင်း မၢၵ်ႇမူႇ မၢၵ်ႇငုၼ် မၢၵ်ႇၶေႃးလိင်း မၢၵ်ႇလမ်းယႆး ၶႅမ်ႉၼႃႇၶႃႈ။ လၢတ်ႈၸဝ်ႈတီႈၸဝ်ႈတၢင်းပႃး ပဵၼ်ဝၼ်းမႁႃႇသလေႃးၵ လႆႈၽႃႈၽိုၼ်လၢႆးမႃးၼုင်ႈထႅင်ႈ ပဵၼ်ဝၼ်းၼၼ်ႇတႃႇတိၵ်ႉထိထႅင်ႈ တေၸႃႉတႅၵ်ႈတႃႇတီႈတေႁဵတ်းႁိူၼ်းႁဵတ်းယေးဝႃႈ ၸႃႉၸိူဝ်းၼႆႉ ၽူဝ်မေးတေၸႃႉၶၢႆၶူဝ်းၵုၼ်ႇ ၶႅမ်ႉၼႃႇ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၵႅပ်ႉတိၼ်လႆႈလီၶႃႈ။ သၢႆၵူၼ်ႈႁူဝ်ၵႅတ်း ၵူၼ်ႈႁူဝ်ထႃႈ ၵူၼ်ႈႁူဝ်ငေႃး ၵူၼ်ႈႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၶႃႈ။ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉၶႃႈ။ ဢေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈယူႇလူၺ်ႈတၢင်းယူႇလီလႄႈ လႆႈယူႇလူၺ်ႈတၢင်းမၢၵ်ႈမီး ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းတိူင်ႇ သၼ်ႇတႃႇၵၢင်ၸႂ် ဢလူဝ်ႇပရၢတ်ႈထၼႃႇၶွင်ၽႂ်မၼ်း တေဢမ်ႇၽိတ်းပိူင်ႈႁိုင်ၵိူင်းမၢႆမီႈဝၢၼ်ႈမိူင်း တေဢမ်ႇႁိုင်ၵိူင်းၼႂ်းၶေႃႈပိၺ်ႇၸႃႇသီႇလႁႃႈပႃး တၢင်းၵျူဝ်းၸႃးမီးတၢင်းပရၢတ်ႈထၼႃႇ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၼင်ႇႁိုဝ်ဢႃႇယုၽွၼ်းလီ တေမျၢတ်ႈတေထွၵ်ႈမျွၵ်ႈပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မီးသႅင်ၽႆး ထွင်ပိူင်းပၼ် ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ၼင်ႇႁိုဝ်တေမီးသိၼ် ၼင်ႇႁိုဝ်တေမီးသမႃႇထိ ၼင်ႇႁိုဝ်တေမီးပိင်ႇၺႃႇ ၶႅၼ်းတေႃႈယူႇၵႂႃႇၵိၼ်ၵႂႃႇ ဢႃႇၼႃႇၽွၼ်းလီ မျၢတ်ႈထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉတႆး ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႈသျႃႇမျွၵ်ႈ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၵိူတ်ႇဢွၵ်ႇပဵၼ်ၵူၼ်းမႃး ထူပ်းၺႃးၸီႉၼႃႈ ၼႂ်းမိူင်းၶူင်းၵၢင်ၼႆႉ ၵိူတ်ႇဢွၵ်ႇပဵၼ်ၵူၼ်းမႃး ထူပ်းၺႃးၸီႉၼႃႈ ၼႂ်းမိူင်းၶူင်းၵၢင်ၼႆႉ ဢမ်ႇပဵၼ်လႆႈဢမ်ႇမီး ငိုၼ်းၸွမ်းလႆႈတဵမ်ထူၼ်ႈ ၵူၼ်းမီးၸိူင်ႉၼင်ႇၶဝ် ၵိူတ်ႇဢွၵ်ႇပဵၼ်ၵူၼ်းမႃး ထူပ်းၺႃးၸီႉၼႃႈယဝ်ႉ။ ဢမ်ႇပဵၼ်လႆႈဢမ်ႇမီး ငိုၼ်းၶမ်းၵေႃႈဢမ်ႇႁၼ် ၵူၼ်းမဵဝ်းၸိူင်ႉၼင်ႇႁဝ်း ဢၼ်ၵဝ်ပႆႇႁူႉ ယင်းမီးတင်းၼမ် ၵႂၢမ်းၵူၼ်းၽၢၼ်ဢမ်ႇၵႃး ၼႃႈလဵၵ်ႉၼႃႈယႂ်ႇ ၶဝ်မေႃၸွမ်းဢုပ်ႇလၢတ်ႈ ၵွပ်ႈပိူဝ်ႈမၢၵ်ႇႁိၼ်ၽူ ၼမ်ႉဢမ်ႇတဵမ်ပုင်ႇ